မႂ်ႇသုင်ၶႃႈ မႃးၵိၼ်ၶဝ်ႈသွႆးၶူဝ်ႈၸွမ်းၵၼ်ၶႃႈၼေႃႈ။ လႄႈဢိူၺ်း တူၺ်းၵွၼ်ႇၶႃႈ လူဝ်ႇသဵင်လူင်ၶႃႈၼေႃႈ။ ၵိၼ်ၶဝ်ႈသွႆးၶူဝ်ႈႁႃႉ။ ၵိၼ်ၶဝ်ႈသွႆးၶူဝ်ႈ။ ဢေႃႈ မႃးၼင်ႈၵိၼ်ၶဝ်ႈသွႆးၶူဝ်ႈၼေႃႈ။ ၶဝ်ႈသွႆးၶူဝ်ႈမိူင်းၵိုင်။ ဢဝ်မိူဝ်ႈ မိူင်းၵိုင် သူမႃးမိူဝ်ႈလႂ်လႃႇ။ သူမႃးမိူဝ်ႈလႂ်။ မႃးမိူဝ်ႈဝႃး။ ဢေႃႈ မႃးမိူဝ်ႈဝႃးၶႃႈ။ မႃးတႃႇမိူင်းထႆးမႃး။ တႃႇမိူင်းထႆးမႃး။ ၶုၵ်းၸႂ်လႆႈ ၶဝ်ႈသွႆးၶူဝ်ႈမိူင်းၵိုင်။ သူမႃးသိုဝ်ႉလဵင်ႉႁဝ်းၼႆႉ ဝၢၼ်ႇၵႃႈႁိုဝ်ၼႃႇ ဝၢၼ်ႇယၢဝ်းဢႃႈ ဝၢၼ်ႇယၢဝ်း။ ဝၢၼ်ႇၵႃႈႁိုဝ်ၼႃႇ။ ဝၢၼ်ႇႁႃႈႁဵင်ယူႇ။ 805။ 805။ ဢေႃႈ 805 ႁႃႉ။ ဢေႃႈ ဝၢၼ်ႇယၢဝ်းၼႃႇလုၵ်ႈ။ ဝၢၼ်ႇယၢဝ်းၼႃႇလုၵ်ႈၼေႃႈ။ မႃးၶႃႈ ၵိၼ်ၶဝ်ႈသွႆးၶူဝ်ႈၸွမ်းၵၼ်ၶႃႈ။ လုၵ်ႈသၢဝ်မႃးသိုဝ်ႉလဵင်ႉၶဝ်ႈသွႆးၶူဝ်ႈၼႃႇ။ ၵူၼ်းၵႂႃႇမိူင်းထႆးၶဝ် မႃးသိုဝ်ႉလဵင်ႉၶဝ်ႈသွႆးၶူဝ်ႈ။ ဝၢၼ်။ ဝၢၼ်ၼႃႇ။ လၢၼ်ႉၼႆႉဝၢၼ်ၼႃႇၼေႃႈ။ လၢၼ်ႉၼႆႉဝၢၼ်ၵႃႈ ၶဝ်မေႃႁဵတ်းၼႃႇၼေႃႈ။ သွႆးၶူဝ်ႈၶဝ်ၵေႃႈၶႅမ်ႉၼႃႇ။ ၶဝ်ႈသွႆးၶူဝ်ႈဢႃႈ ဝၢၼ်မႃးဝၢၼ်ၼၼ်ႉၼႃႇ။ ဝၼ်းၼၼ်ႉႁဝ်းသိုဝ်ႉ ဝၢၼ်ႇ 5000 ႁဝ်းပေႃးဝၢင်းၵႃႈမႃး ၼႆႉႁဝ်းမႃးပဵၼ်ဝၢၼ်ႇ 8000 ဝႃႈ 8,500 ၼႆႉႁႃႉတေႃႈ။ 8,500။ ဢေႃႈ ၵႃႈၼႃႇလူး။ ၵႃႈၵေႃႈ မၼ်းမီးတီႈမီးမိူင်းၵေႃႈလူး။ ဝၢၼ်ယၢပ်ႇဢႃႈ ဝၢၼ်ယၢပ်ႇ။ ပေႃးဝၢၼ်လဵၵ်ႉလဵၵ်ႉတႄႉ ၼႆႉႁဝ်းသင်ႇႁဵတ်းပဵၼ်ဝၢၼ်ၽိသဵတ်ႇ။ မႃး ၵုင်ႈလႅင်ၵေႃႈ တူဝ်ယႂ်ႇတူဝ်လူင်။ ၽိသဵတ်ႇ ဢၼ်မိူင်းထႆးႁဝ်းဝႃႈ ဢၼ်ႁဝ်းၵႂႃႇမိူင်းထႆး မိူင်းထႆးၶဝ်ဝႃႈ ဢဝ်ၽိသဵတ်ႇ ဢၼ်ဝႃႈၼၼ်ႉၼႆႉ။ ဢေႃႈ။ ဝၢၼ်ယႂ်ႇဝၢၼ်လူင်ၼႃႇ။ ဢၼ်ၼႆႉ ၼမ်ႉ ဢၼ်ၵၢပ်ႈၼႆႉ။ ဢၼ်ၼႆႉ ၼမ်ႉၸိမ်ႈၵၢပ်ႈမၼ်းၼႃႇ။ သူမ်ႈသႁတ်ႉသႁႅတ်ႉ။ ဢၼ်ယၢင်ႇၼေႃႈ ၶဝ်ႈသွႆးၶူဝ်ႈၼႆႉ ပေႃးဢမ်ႇမီးဢၼ်ၵၢပ်ႈ သူမ်ႈမီးဢိတ်းၵေႃႈ မၼ်းဢၢၼ်း မၼ်းငႄႈ။ ပေႃးႁဵတ်းဢၼ်ၵၢပ်ႈဢၼ်ၼၼ်ႉၼႃႇ သူမ်ႈသႁတ်ႉသႁႅတ်ႉၼႆႉ မၼ်းဝၢၼ်။ မႃးမိူင်းတႆးၵေႃႈ တႃးသၼပ်ႉၶၢႆးၼႆၵေႃႈၼႃႇတႄႉ လႅတ်ႇမႆႈၼႃႇလုၵ်ႈ။ ဝၢၼ်ၼႃႇ ၶဝ်ႈသွႆးၶူဝ်ႈမိူင်းႁဝ်းဝၢၼ်ၼႃႇ။ သူၶီႇၶိူင်ႈမိၼ်မႃးႁႃႉ မႃးမိူဝ်ႈဝႃးၼႃႇ။ မႄႈဝႃႈၶီႇၶိူင်ႈမိၼ်မႃးဢေႃႈ။ ဢေႃႈ မႃးလူင်းႁႆးႁူဝ်ဢၼ်ဝႃႈၼႆႉ။ ယဝ်ႉၶိုၼ်းၶီႇၵႃးဝႅၼ်မႃးမိူင်းၵိုင်ၼႃႇၼႃႇ။ ဝၢၼ်ယၢဝ်းတႄႉ ၵိၼ်ပေႃးဢမ်ႇၶႂ်ႈသဵင်ႈလၢႆယူႇၼႃႇ ၼမ်ၼႃႇ။ ၵိၼ်လႆႈလႆႈ။ ယူႇ ပိုတ်ႇပတူႇၼွႆႉ ပႅပ်ႉလဵဝ် ဢဝ်ႁူမႄႈဢၢၼ်ႇၼႃႇၼႆႉ ဢဝ်ႁူမႄႈဢၢၼ်ႇၼႃႇၼႆႉၵွၼ်ႇ။ ၶဝ်ႈသွႆးၶူဝ်ႈ ၵိၼ်ၶဝ်ႈသွႆးၶူဝ်ႈ ၵိၼ်ၶဝ်ႈသွႆးၶူဝ်ႈမိူင်းၵိုင်။ ၼမ်ႉသူမ်ႈၵၢပ်ႈ ၶိုၵ်ႉၶႃႈ။ ၵိၼ်လႆႈလႆႈၶႃႈ ၼမ်ႉလဵင်ႉဢႃႈ။ ဢူဝ်ႇၶေႇ။ ၵိၼ်ၶဝ်ႈသွႆးၵျေႃႇ ပုင်ႈလႅင်ၵေႃႈ တူဝ်ယႂ်ႇတူဝ်လူင်။ သိုဝ်ႉမႃးၼႂ်းၵၢတ်ႇသေတၢၼ်းၼႃႇ ၼႆၼႃႇ။ ဢဝ်ၵိၼ်ၼမ်ႉဝႆႉလႄႈ။ ၼမ်ႉမေႃႈပဵၼ်ၼမ်ႉလိၼ်သႅင်ယဝ်ႉၼႃႇ။ မႅၼ်ႈယဝ်ႉဝႃႈ။ ၵမ်းၵေႃႈၵႂႃႇ ပေႃးၸွတ်ႇပေႃးၸေး မႃးမိူဝ်ႈဝႃး ၼႆႉ ဢမ်ႇပေႃးၼမ်ႉလိၼ်သႅင်ဢႃႈ။ မႅၼ်ႈယဝ်ႉဝႃႈ။ ၵမ်းတေၶိုၼ်ႈမိူဝ်းႁူၺ်ႈၵွႆး။ မိူဝ်းႁူၺ်ႈၵွႆး ၶိုၼ်ႈမိူဝ်း လႆႈသႂ်ႇႁဵင် လူင်းမိူဝ်းၸွမ်းတပ်ႉၵုင်းမူးၵဝ်ႈသူ မိူဝ်းၵၢင်ႁူၺ်ႈယၢဝ်း မိူဝ်းၵၢင်ၵဝ်ႈၼႆႉ လူင်းမိူဝ်းၵၢင်ၵဝ်ႈ လူင်းမိူဝ်းၵၢင်တၢင်းႁူၺ်ႈယၢဝ်း မိူဝ်းၵၢင်ဢဝ် ၼေႃႇဢဝ်ပိၵ်ႉၶျၢင်း မီးၼေႃႇဢဝ် ၼေႃႇဢလွင်းယူႇ မီးၼေႃႇဢလွင်း ၶဝ်ၼႆႉ မီးၼေႃႇဢလွင်းၼႆႉ။ ၵေႃႈၵိၼ်ၵႃႈပိၵ်ႉၶျၢင်း မၼ်းၵေႃႈ မီးၼေႃႇၵေႃႈ မီးပိၵ်ႉၶျၢင်းၼၼ်ႉၼႃႇ။ ဢဝ်ၶၢဝ်းၼႆႉ တွင်ႈတေမီး တွင်ႈတေပႆမီးႁႂ်ႈႁဵတ်းပႅၵ်ႇဝႃႈ။ မီးဢဝ်ဢႃႈ။ ၽူၼ်မႃးဢဝ်ယူႇ။ ၽူၼ်မႃး ဝႃႈ သိုဝ်ႉၽူၼ်မႃးလူးၼႆ။ ဢေႃႈ ၽူၼ်မႃး လႆႈမီးဢဝ်ဝႃႈ ႁဵတ်းပႅၵ်ႇ ၸွမ်းလွႆသၢႆးႁဵင်။ ႁဵတ်းပႅၵ်ႇ ႁဵတ်းၶုၼ်ႇ။ ဢဝ်မႃးမႅင်ႁႃႉၵၼ်။ ၵိၼ်ၶဝ်ႈပႆႇတၼ်းယဝ်ႉ ပေႃးမႃးထိုင်မႄႈၸူဝ်ႉ မိူင်းတႆးမႄႈၸူဝ်ႉ ၵေႃႈ မိူဝ်ႈၵႆႈ မိူဝ်ႈမိူင်းၵိုင်ဝႃႈ မိူဝ်ႈၵႆႈၼၼ်ႉ မိူဝ်ႈၵႆႈၼႆႉ မိူဝ်ႈမိူင်းၵိုင် မိူဝ်ႈၵိၼ်ၶဝ်ႈသွႆးၶူဝ်ႈဢႃႈ ၵိၼ်ၶဝ်ႈသွႆးၶူဝ်ႈ တမ်ႇပႆႇတၼ်းလႆႈလၢင်ႉလၢၼ်ႇ ပေႃးမႃးၽႅဝ်ၶိုၼ်း မိူင်းၵိုင် မိူင်းၵိုင်မႄႈၸူဝ်ႉဢႃႈ။ မၼ်းၸႃႉ ၵိၼ်ၶဝ်ႈသွႆးႁေၵေႃႈ ၶုၵ်းၸႂ်လႆႈ မိူဝ်းမိူင်းၵိုင်ၼႆၵေႃႈ ၸႂ်ႁၼ်ၼႃႇ မိူဝ်းယူႇၸွမ်းမိူင်းၵိုင်။ ၵမ်းၼႆႉ လူဝ်ႇလၢင်ႉဝၢၼ်ႇၼႃႇ မိူဝ်ႈလူဝ်ႇၵႂႃႇလၢင်ႉဝၢၼ်ႇၵႃႈမႄႈၸူဝ်ႉၼႆႉ ၵိၼ်ယၢမ်းလူဝ်ႇလၢင်ႉဝၢၼ်ႇၼႃႇ။ ဝၢၼ်ႇတႄႉတႄႉၶႃႈ လၢတ်ႈမူၼ်ႈလၢတ်ႈၵျေႃႇၶႃႈ ပၢႆႉပၢႆး။